မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ မိူဝ်ႈၼႆႉ ဝၼ်းထီႉ 30 လိူၼ်ထူၼ်ႈ 5 2020 ပီတႆး 2114 ၼီႈ။ မိူဝ်ႈၼႆႉ ဝၼ်းသဝ်ၼႆႉၼေႃႈ ၶၢဝ်းယၢမ်း ၵၢင်ၼႂ်ၸဝ်ႉ 7 မူင်း 14 ၼႃးထီး ၼႂ်းမိူင်းၸိုင်ႈထႆးၼႆႉၼေႃႈ။ ႁူပ်ႉမႃးၺႃးၵၼ် တင်းၶႃႈၸၢႆးၼုမ်ႇ တၢင်းပွၵ်ႈၼိုင်ႈၼႆႉၼေႃႈ။ ဝၼ်းမိူဝ်ႈၼႆႉၵေႃႈ ဝႃႈၼေႃႈ ပီႈၼွင်ႉတႆးၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ် တင်းၶႃႈ။ ႁူဝ်ၶၢဝ်ႇ ဢွၼ်တၢင်းသုတ်းၼႆႉၼေႃႈ ၶႃႈမႃးတူၺ်းၶၢဝ်ႇ ပၢင်တိုၵ်း သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ ပဵၼ်ပၢင်တိုၵ်းၵၼ် တီႈႁိမ်း သဵၼ်ႈတၢင်းလူင် ႁိမ်းဝၢၼ်ႈၼမ်ႉၵူတ်ႇ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 5 2020 ပီတႆးၶႃႈ 2114 ၼီႈ ၶၢဝ်းယၢမ်း ၵၢင်ၼႂ်လႃႈ 10 မူင်းၼႆႉၼေႃႈ သိုၵ်းမၢၼ်ႈလႄႈ သိုၵ်းလွႆ TNLA ၶဝ်လႆႈပဵၼ်ပၢင်တိုၵ်းၵၼ် တီႈသုၶိၼ်တႃႇ ႁိမ်းဝၢၼ်ႈၼမ်ႉၵူတ်ႇ ၼိူဝ်သဵၼ်ႈတၢင်းလူင် ၵူတ်ႉၶၢႆ မူႇၸေႊ ၸႄႈဝဵင်းၵူတ်ႉၶၢႆ။ တင်းသွင်ၾၢႆႇ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉလႄႈ တေႃႇထိုင်ၶၢဝ်းယၢမ်း 11 မူင်း 30 မိၼိတ်ႉၼၼ်ႉ ပၢင်တိုၵ်းၸင်ႇယဵၼ်ၼႆယဝ်ႉ။ ယွၼ်ႉပၢင်တိုၵ်းလႄႈ ႁဵတ်းႁႂ်ႈလူတ်ႉၵႃး ဢၼ်ၵႂႃႇမႃးၸွမ်းၼိူဝ်သဵၼ်ႈတၢင်းၼၼ်ႉ လႆႈၵိုတ်းၶင်ဝႆႉၸူဝ်ႈၶၢဝ်းၼႆယဝ်ႉ။ ၵဵဝ်ႇလူၺ်ႈလွင်ႈမၢတ်ႇၸဵပ်းလူႉတၢႆ တင်းသွင်ၾၢႆႇတႄႉ ဢမ်ႇလႆႈႁူႉၸွမ်းသင်ၶႃႈ။ ၵဵဝ်ႇလူၺ်ႈဢၼ်လႆႈပဵၼ်ပၢင်တိုၵ်းၼႆႉ တၢင်းၾၢႆႇႁွင်ႈၵၢၼ်ၶၢဝ်ႇ TNLA ၶဝ်ဢွၵ်ႇဝႆႉတႄႉ ၽွင်းမိူဝ်ႈသိုၵ်း TNLA ၶဝ်တိုၵ်ႉလတ်းၶၢမ်ႈ သဵၼ်ႈတၢင်းလူင်ၼၼ်ႉၼႃႇ သိုၵ်းမၢၼ်ႈၶဝ် လုၵ်ႉမူႇၸေႊ ၽႅဝ်မႃးလႄႈ တင်းသွင်ၾၢႆႇ ႁူပ်ႉသႂ်ႇၵၼ်လႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ယဝ်ႉၵေႃႈ ၾၢႆႇသိုၵ်း TNLA ၶဝ် သိမ်းလႆႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၶွင်သိုၵ်းမၢၼ်ႈၶဝ်တင်းၼမ်လႄႈ ၵႃးသိုၵ်းမၢၼ်ႈလမ်းၼိုင်ႈ လႆႈလူႉလႅဝ်ၵႂႃႇၼႆယဝ်ႉ။ လႆႈငဝ်းလၢႆးသၢႆၶၢဝ်ႇ ၼႂ်းဝၼ်းမိူဝ်ႈၼႆႉၼႆႉၼေႃႈ မီးၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်ဢဝ်ၶၢဝ်ႇၶွင် ငဝ်းလၢႆးႁုၼ်ႈမႂ်ႇၼႆႉၼေႃႈ ၵေႃႈၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ ပၢင်တိုၵ်းသိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ၼႆႉၼေႃႈ။ ဢေႃႈၶႃႈ ပၢင်တိုၵ်းပွၵ်ႈၵမ်းၼႆႉၼႆႉၼေႃႈ ၵေႃႈ သိုၵ်းမၢၼ်ႈၶဝ်ၼႆႉၼေႃႈ လႆႈလူႇတၢၼ်းပၼ်ၼႆႉၼေႃႈ ၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ပၼ်သိုၵ်းလွႆ TNLA တင်းၼမ်ၼႆႉၼေႃႈ။ ယဝ်ႉၵေႃႈ ၵႃးလမ်းၼိုင်ႈ လႆႈလူႉၵွႆၵႂႃႇၼႆႉၼေႃႈ။ ၵဵဝ်ႇၵပ်းလူၺ်ႈလွင်ႈ ပၢင်တိုၵ်း သိုၵ်းလွႆ TNLA လႄႈ သိုၵ်းမၢၼ်ႈ တီႈဝဵင်းၵူတ်ႉၶၢႆၼႆႉၼေႃႈ လွင်ႈၵၢၼ်မၢတ်ႇၸဵပ်းလူႉတၢႆတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ ဝႃႈ သိုၵ်းမၢၼ်ႈတၢႆယူႇႁႃႉ ဢမ်ႇၼၼ် သိုၵ်းလွႆတၢႆယူႇႁႃႉ ဢၼ်ၼႆႉ ဢမ်ႇပႆႇလႆႈႁူႉၸွမ်းၶႃႈ။ ပိူဝ်ႈထွမ်ႇတူၺ်းၶၢဝ်ႇငၢဝ်းထႅင်ႈၼႆႉၼေႃႈ ဝႃႈ ၶၢဝ်ႇတေဢွၵ်ႇမႃးထႅင်ႈၸိူင်ႉႁိုဝ်ၼႆႉၼေႃႈ ဝႃႈ ပၢင်တိုၵ်းပွၵ်ႈၵမ်းၼႆႉ မီးၵူၼ်းလႆႈမၢတ်ႇၸဵပ်းလူႉတၢႆ ၼႂ်းပၢင်တိုၵ်းႁႃႉ ဢမ်ႇမီးႁႃႉ ဢၼ်ဝႃႈၼၼ်ႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၶႃႈ။ ဢၼ်ၼႆႉ ၵဵဝ်ႇၵပ်းလူၺ်ႈလွင်ႈ ယႃႈမဝ်းၵမ်ၼႆႉၼေႃႈ တပ်ႉသိုၵ်းၸိုင်ႈတႆး RCSS SSA ၼႆႉၼေႃႈ ၶဝ်ႈတီႉၺွပ်း ၵူၼ်းၵႃႉၶၢႆယႃႈမဝ်းၵမ် တီႈၼႂ်းၸႄႈဝဵင်းၼမ်ႉၸၢင်ၼႆႉၼေႃႈ။ မိူဝ်ႈပူၼ်ႉမႃး ဝၼ်းထီႉ 27 လိူၼ်ထူၼ်ႈ 5 2020 ၶႃႈ ၸွမ်းၼင်ႇ ပေႃႇလသီႇ ၶွင်မုၵ်ႉၸုမ်း မီးဝႆႉၼၼ်ႉသေၼႆႉၼေႃႈ ယူႇတီႈၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS ၼႆႉၼေႃႈ SSA လႆႈႁပ်ႉၶေႃႈမုၼ်းတီႈ ၵူၼ်းမိူင်းၼႂ်းပိုၼ်ႉတီႈလႄႈ ၼႂ်းၶၢဝ်းယၢမ်း ၵၢင်ၶိုၼ်း မွၵ်ႈ 1 မူင်း 30 မိၼိတ်ႉၼၼ်ႉၼႃႇ ၵေႃႉသိုၵ်း တပ်ႉသိုၵ်းၸိုင်ႈတႆး RCSS လႆႈၶဝ်ႈၵူတ်ႇထတ်း တီႈသုမ်ႉထဵင်သူၼ်ၶဝ်ႈၵၢပ်ႇ ႁိမ်းဝၢၼ်ႈၽၵ်းၽူမ်းၼႆႉၼေႃႈ ဢိူင်ႇၼွင်ႁီး ၸႄႈဝဵင်းၼမ်ႉၸၢင်သေယဝ်ႉ တီႉၺွပ်းလႆႈ ၵူၼ်းဢၼ်ၵဵဝ်ႇၶွင်ႈယႃႈမဝ်းၵမ် သီႇၵေႃႉ သိမ်းလႆႈပႃးယႃႈမႃႉ 116 မဵတ်ႉ ၶိူင်ႈဢၼ်သူႇသမ်းယႃႈမႃႉလႄႈ ငိုၼ်းထႅင်ႈ 2000 ဢိၵ်ႇတင်းၽူင်းၼိုင်ႈလုၵ်ႈၼႆယဝ်ႉ။ ၸိူဝ်းၵူၼ်းဢၼ်ၵဵဝ်ႇၶွင်ႈယႃႈမဝ်းၵမ် သီႇၵေႃႉၼၼ်ႉ ၼိုင်ႈ ၵူဝ်ႇမူးၼႃႇ ဢူးၸၢဝ်း ၵူဝ်ႇမူးဢူးၼႆႉၼေႃႈ ၸၢဝ်းမၢၼ်ႈၼႆႉၼေႃႈ။ ၵေႃႉထီႉသွင် ၸၢႆးဝၼ်း၊ ၵေႃႉထီႉသၢမ် ၸၢႆးၸိင်ႇတႃႇ ၼႆၼေႃႈ၊ ၵေႃႉထီႉသီႇ ၸၢႆးထိူၼ်ႇ ၶဝ် ၼႆၼေႃႈ။ ၵေႃႉ ၶဝ်သီႇၵေႃႉၼႆႉ ၼႆၼေႃႈ ယူႇဝၢၼ်ႈၼမ်ႉဝၢၼ် ဢိူင်ႇၼွင်ႁီး ၸႄႈဝဵင်းၼမ်ႉၸၢင်။ တင်းသီႇၵေႃႉ မႃးၼွၼ်းၶၢမ်ႈ ၼႂ်းသူၼ်ၶဝ်ႈၵၢပ်ႇ တီႈႁိမ်းဝၢၼ်ႈၽၵ်းၽူမ်း ၼႆယဝ်ႉ ၼႆၼေႃႈ။ ဢၼ်ၵဵဝ်ႇၶွင်ႈ ယႃႈမဝ်းၵမ် တင်းသီႇၵေႃႉ ယူႇတီႈတၢင်းၽၢႆႇၸဝ်ႈၼႃႈတီႈ ဢဝ်ၵႂႃႇမူၼ်ႉမႄးတူဝ်ၸႂ် ၼႆၼေႃႈ ႁႂ်ႈပေႃးပဵၼ်ၵူၼ်းလီၵူၼ်းငၢမ်း ဝၼ်းတႃႇမိူဝ်းၼႃႈ ၼႆၼေႃႈ ၼင်ႇႁိုဝ်ပေႃးတေဢမ်ႇလႆႈၵဵဝ်ႇၶွင်ႈ ယႃႈမဝ်းၵမ်ထႅင်ႈ ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပေႃႇလသီႇ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆးၼေႃႈ ဢၼ်မီးဝႆႉၸိူင်ႉၼႆ ၼႆၼေႃႈ။ မီးပေႃႇလသီႇ တႃႇတေၽဵဝ်ႈမွႆႈယႃႈမဝ်းၵမ် တႃႇတေတီႉၺွပ်းၵူၼ်းၵႃႉၶၢႆယႃႈမဝ်းၵမ် ၼႆၼေႃႈ။ ယဝ်ႉၵေႃႈ တႃႇတေမူၼ်ႉမႄးပၼ် ၵူၼ်းတီႈဢၼ်သူႇသမ်းၵိၼ်ယႃႈမဝ်းၵမ် ႁႂ်ႈပေႃးပဵၼ်ၵူၼ်းလီၵူၼ်းငၢမ်း ၵႂႃႇဝၼ်းတႃႇမိူဝ်းၼႃႈ ယႃႇလႆႈၵဵဝ်ႇၶွင်ႈယႃႈမဝ်းၵမ်ထႅင်ႈ ၼႆၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်း သၼ်လွႆၸိုင်ႈတႆးၶႃႈၼႆႉၵေႃႈ လီပွင်ႇၸႂ် ႁင်းၽႂ်ႁင်းမၼ်း ၼႆၼေႃႈ။ ၵွပ်ႈဝႃႈ ယႃႈမဝ်းၵမ် မၼ်းၵေႃႈ ဢမ်ႇၸႂ်ႈလွင်ႈလီ ၼႆၼေႃႈ၊ ဢမ်ႇၸႂ်ႈတၢင်းလီႁႃႉ။ ၽႂ်ၵဵဝ်ႇၶွင်ႈယႃႈမဝ်းၵမ်ၼႆၵေႃႈ လႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ် ၼႆၼေႃႈ။ ၵွပ်ႈဝႃႈ ႁဝ်းၶႃႈ တေတူၵ်းပဵၼ်ၶီႈၶႃႈၶွင်မၼ်း ၼႆၼေႃႈ။ ယဝ်ႉၵေႃႈ တေပဵၼ်ၵူၼ်းယွင်ႇၵူၼ်းဝႃႈ ၵႂႃႇဝၼ်းတႃႇမိူဝ်းၼႃႈၵေႃႈ ၸၢင်ႈပဵၼ်လႆႈႁႃႉ။ ၵွပ်ႈဝႃႈ ယႃႈမဝ်းၵမ် ၼႆၼေႃႈ၊ ၵူၼ်းတႆးႁွင်ႉယႃႈမဝ်းၵမ်ၵေႃႈဝႃႈ ယႃႈမႃႉၵေႃႈဝႃႈ ၵူၼ်းထႆးပိူၼ်ႈႁွင်ႉဝႃႈ ယႃႈပႃႉ ၼႆၼေႃႈ။ ဢၼ်ၼႆႉၵေႃႈ လူဝ်ႇလႆႈဝႆႉသတိၵၼ်တႄႉ ၼႆၼေႃႈ၊ ယႃႇပေၶႂ်ႈၵႂႃႇ ၵဵဝ်ႇၶွင်ႈတင်းမၼ်း ၼႆၼေႃႈ။ ၵွပ်ႈဝႃႈ ဢၼ်ၼႆႉမၼ်းဢမ်ႇၸႂ်ႈတၢင်းလီ ၼႆၼေႃႈ။ ႁဝ်းၶႃႈ သင်ႁဝ်းၶႃႈ ၵႂႃႇၵဵဝ်ႇၶွင်ႈၸွမ်းမၼ်းယဝ်ႉ တေႁဵတ်းႁႂ်ႈႁဝ်းၶႃႈ လႆႈတၢင်းတုၵ်ႉၶ ယၢပ်ႇၽိုတ်ႇၵိၼ်းၸႂ်။ ႁဝ်းၶႃႈႁဵတ်းၵၢၼ်ၵိၼ်မၼ်းလႆႈဝၼ်းၼၼ်ႉၵူၺ်း ၼႆၼေႃႈ။ ႁဝ်းၶႃႈ ဢမ်ႇမီးပႅၵ်ႉမီးငိုၼ်း တႃႇတေၵႂႃႇသိုဝ်ႉၵိၼ်မၼ်းလႆႈ ၼႆၼေႃႈ။ ၵေႃႈပဵၼ်ၸိူင်ႉၼၼ်လႄႈ သင်ဝႃႈႁဝ်းၶႃႈ ၵိၼ်ၵႂႃႇ ၸပ်းၵႂႃႇ မၵ်ႉၵႂႃႇ ၼႆၼေႃႈ၊ ဝၼ်းၼႃႈမႃး ႁဝ်းၶႃႈ ဢမ်ႇမီးပႅၵ်ႉမီးငိုၼ်း တႃႇတေၵႂႃႇသိုဝ်ႉၵိၼ်လႆႈ ၼႆၼေႃႈ၊ သမ်ႉတေပဵၼ်ၸိူင်ႉႁိုဝ်ၵႂႃႇထႅင်ႈၶႃႈ။ ဢၼ်ၼၼ်ႉ ႁဝ်းၶႃႈ တေလႆႈပဵၼ်ၵူၼ်းၵႃႉမၼ်း။ သင်ဝႃႈပဵၼ်ၵူၼ်းၵႃႉမၼ်းၼႆ မိူဝ်ႈၼၼ်ႉ ႁဝ်းၶႃႈၼႆၵေႃႈ တေၺႃးၸဝ်ႈၼႃႈတီႈၶဝ် ၼႆၼေႃႈ၊ ပိူၼ်ႈမႃးတီႉမႃးၺွပ်းၵႂႃႇ ၼႆၼေႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈႁဝ်းၶႃႈ တေလႆႈသုမ်းၶၢဝ်းယၢမ်းၵႂႃႇထႅင်ႈ ၸူဝ်ႈၵႅပ်ႉၵမ်းၼိုင်ႈယဝ်ႉ ၼႆၼေႃႈ။ ႁဝ်းၶႃႈ ႁဵတ်းၵၢၼ်ႁဵတ်းငၢၼ်းၼႆၵေႃႈ ဢမ်ႇၸၢင်ႈႁဵတ်းႁႃႉ။ ၵွပ်ႈၸိူင်ႉၼၼ်ၼႆ ႁဝ်းၶႃႈ ယႃႇပေၵဵဝ်ႇၶွင်ႈမၼ်းသေၵမ်း ၼႆၼေႃႈ။ ယႃႈမဝ်းၵမ်ၼႆႉ ဢမ်ႇၸႂ်ႈလွင်ႈလီ ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယွၼ်းၽၢၵ်ႇထိုင် ၼႆ ပီႈၼွင်ႉတႆးႁဝ်းၶႃႈ ဢမ်ႇဝႃႈယူႇၼႂ်းမိူင်းၸိုင်ႈတႆးၵေႃႈလီ ၼႆၼေႃႈ၊ ယူႇၼႂ်းမိူင်းၸိုင်ႈထႆးၵေႃႈလီႁႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇဝႆႉ ၼႆၼေႃႈ။ ၵွပ်ႈဝႃႈ မၼ်းမီးၼမ်တႄႉတႄႉ ၼႆၼေႃႈ၊ ဢမ်ႇဝႃႈတေပဵၼ်ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ ၼႆၼေႃႈ၊ ဢမ်ႇဝႃႈတေပဵၼ်ၼႂ်းမိူင်းၸိုင်ႈထႆးၼႆၵေႃႈ တေမီးယူႇ ၼႆၼေႃႈ။ ဢၼ်ၼႆႉၵေႃႈ ဝႆႉသတိၵၼ် ၼႆၼေႃႈ၊ သတိၵၼ် ႁင်းၽႂ်ႁင်းမၼ်း ၼႆၼေႃႈ၊ ယႃႇဝႆႉမဝ်မၢင်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးတူၺ်းထႅင်ႈ ၶူဝ်ႇဝိတ်ႉ-19 ၼႆႉၼေႃႈ။ ဢေႃႈၶႃႈ ၶူဝ်ႇဝိတ်ႉ-19 ဝၼ်းမိူဝ်ႈၼႆႉၼႆႉၵေႃႈ ပေႃးတေမႃးတူၺ်း ၼႂ်းမိူင်းၸိုင်ႈထႆးလႄႈ မိူင်းႁူမ်ႈတုမ်မိူင်းမၢၼ်ႈၼႆႉၵေႃႈ ဢမ်ႇပေႃးႁၢဝ်ႈႁႅင်းၵႃႈႁိုဝ် ၼႆႉၼေႃႈ။ ဢေႃႈၶႃႈ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၵေႃႈ မိူင်းမၢၼ်ႈၵေႃႈ မီးၵူၼ်းတိတ်းၸပ်းယူႇ 200 ပၢႆၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၼႆႉၼေႃႈ မိူင်းမၢၼ်ႈမီးၵူၼ်းတိတ်းယူႇ 200 ပၢႆၼႆႉ မီးၵူၼ်းတၢႆယူႇ ႁူၵ်းၵေႃႉၼႆႉၼေႃႈ။ ႁဝ်းၶႃႈမႃးတူၺ်းထႅင်ႈ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ မိူင်းၸိုင်ႈထႆး ဝၼ်းမိူဝ်ႈၼႆႉ မီးၵူၼ်းတိတ်းၶူဝ်ႇဝိတ်ႉ 2019 ယူႇတီႈ 3000 ပၢႆၼႆႉၼေႃႈ၊ မီးၵူၼ်းလႆႈလူႉတၢႆမွၵ်ႈ 57 ၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶူဝ်ႇဝိတ်ႉ-19 ပေႃးလႆႈမႃးတူၺ်း မိူင်းၸိုင်ႈထႆးလႄႈ မိူင်းမၢၼ်ႈၼႆႉၼေႃႈ ၵေႃႈဢမ်ႇပေႃးလီၵူဝ်ၵႃႈႁိုဝ်ၼႆ။ ၵူၺ်းၵႃႈ သင်ၶႃႈမႃးတူၺ်း ၶူဝ်ႇဝိတ်ႉ 19 ဢၼ်ၶဝ်ႈၵႂႃႇလႄႇ ၶဝ်ႈၵႂႃႇႁွတ်ႈ ၶဝ်ႈၵႂႃႇၽႅဝ်ၼႆႉၼေႃႈ တီႈၼႂ်းၵမ်ႇၽႃႇ ဢမ်ႇဝႃႈတေပဵၼ်မိူင်းဢမေႇရိၵၢၼ်ႇၵေႃႈလီ မိူင်းပရႃႇသိလ်း မိူင်းရတ်ႉသျႃး မိူင်းယူႇၶေႇ မိူင်းဢီႇတလီႇ ၸိူဝ်းၼႆႉၶႃႈ ဢၼ်ၼႆႉတိုၵ်ႉႁၢဝ်ႈႁႅင်းဝႆႉယူႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉ မိူင်းဢမေႇရိၵၢၼ်ႇ မီးၵူၼ်းတိတ်းၶူဝ်ႇဝိတ်ႉ 19 ယူႇတီႈ 1 လၢၼ်ႉပၢႆၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးၵူၼ်းတၢႆ သႅၼ်ပၢႆယဝ်ႉၼႆၶႃႈၼေႃႈ။ မိူင်းဢမေႇရိၵၢၼ်ႇ မိူင်းလဵဝ်ၵူၺ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပေႃးၶဝ်တေမႃးတူၺ်းၼွၵ်ႈမိူင်းၼႆၵေႃႈ တိုၵ်ႉႁၢဝ်ႈႁႅင်းဝႆႉယူႇၼႆၼေႃႈ ၶူဝ်ႇဝိတ်ႉ 19 ပီႈၼွင်ႉတႆးႁဝ်းၶႃႈၼႆၵေႃႈ တူၺ်းဝႆႉသတိၵၼ်ယူႇၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈ ယႃႇဝႆႉမဝ်မၢင်ၼႆၼေႃႈ။ ၵေႃႈဝႃႈ ဢမ်ႇဝႃႈတေပဵၼ်မိူင်းႁူမ်ႈတုမ် မိူင်းမၢၼ်ႈၵေႃႈလီ မိူင်းၸိုင်ႈထႆးၵေႃႈလီၼႆၼေႃႈ မၼ်းဢမ်ႇပႆႇႁၢႆ 100% ၼႆၼေႃႈ။ မိူင်းထႆးၵေႃႈ မၢင်ဝၼ်းၵေႃႈ မီးၵူၼ်းတိတ်းၸပ်း ဢၼ်ပဵၼ်ထႅင်ႈမႂ်ႇမႂ်ႇၼႆၼေႃႈ မီးယူႇ 10 ပၢႆ မၢင်ဝၼ်းၵေႃႈ သွင်သၢမ်ၵေႃႉ သီႇႁႃႈၵေႃႉၼႆၼေႃႈ။ မိူင်းမၢၼ်ႈၵေႃႈ မိူၼ်ၵၼ်ၶႃႈ မီးယူႇၵူႈဝၼ်းၼႆၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇလႆႈမေႃၵုမ်း လုမ်းလႃးတူဝ်ၵဝ်ႇၼႆၼေႃႈ ၼႂ်းႁိူၼ်းၼႂ်းယေးႁဝ်းၶႃႈၼႆၼေႃႈ ႁႂ်ႈပေႃးလွတ်ႈၽေးၶဵၼ် ၵူႈၵေႃႉၵူႈၵူၼ်းၼႆၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ၸိူဝ်းၶဝ်ႈမႃးတူၺ်းၶလိပ်ႉဝီႇတီႇဢူဝ်ႇၶႃႈ ၸၢႆးၼုမ်ႇၼႆၼေႃႈ ၵေႃႈသင်ဝႃႈၸႂ်ဢူၵ်းမႅၼ်ႈၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉၶႃႈ ၼင်ႇႁိုဝ်ပေႃးတေလႆႈၶိုတ်းတၼ်းၼႆၼေႃႈ ၶၢဝ်ႇ တီႈဢၼ်တေလူင်းမႃးပၼ်ပီႈၼွင်ႉတႆးႁဝ်းၶႃႈ ၼႂ်းၶလိပ်ႉဝီႇတီႇဢူဝ်ႇ ၼႂ်းၾဵတ်ႉပုၵ်ႉ လႄႈ ယူႇထုပ်ႉ ၵူႈဝၼ်းၼႆၼေႃႈ။ ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ တေၶိုတ်းတၼ်းၶၢဝ်ႇၼၼ်ႉၼႆၵေႃႈ ၵူတ်းတိတ်းတၢမ်းလႄႈ ၵူတ်းသပ်ႉသၶရၢႆႉဝႆႉပၼ်ၼႆၼေႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ တီႈဢၼ်မႃးၵူတ်းတိတ်းတၢမ်းလႄႈ ၵူတ်းလၢႆႉ ၵူတ်းသျႄးပၼ် ၶျွင်ႈယူႇထုပ်ႉ ၶႃႈၸၢႆးၼုမ်ႇၼႆၼေႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ၵူႈၵေႃႉၵူႈၵူၼ်း ၵေႃႈယွၼ်းသူးဢၼ်ႁႂ်ႈပီႈၼွင်ႉတႆးႁဝ်းၶႃႈ ယူႇလီၵိၼ်ဝၢၼ်ၼႆၼေႃႈ ႁဵတ်းၵၢၼ်ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈမီးငိုၼ်းမီးၶမ်းၵၼ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။